မႃးၼမ်ဢဝ်လူးၼႃႈ ပီႈၼွင်ႉႁဝ်းမႃးၼမ်ဢဝ်။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈဝႃးၵေႃႈ လႆႈႁေႃးၵႂႃႇလွင်ႈတူဝ်ၼပ်ႉ တူဝ်ၼိုင်ႈ တူဝ်သွင် တူဝ်သၢမ် တူဝ်သီႇ တူဝ်ႁႃႈ တူဝ်ႁူၵ်း တူဝ်ပႅတ်ႇ တူဝ်ၵဝ်ႈ ယဝ်ႉၵႂႃႇယဝ်ႉၶႃႈၼေႃႈ။ မိူဝ်ႈဝႃး ႁွတ်ႈတူဝ်လႂ်ၶႃႈ။ ၸွင်ႇတေမီးၵူၼ်းတွင်းႁႂ်ႈၵေႃႈ ၸၢမ်းတူၺ်းၵွၼ်ႇ။ မိူဝ်ႈဝႃး ႁွတ်ႈတူဝ်လႂ် တီႈလုင်းသြႃႇလၢတ်ႈၵႂႃႇ။ မိူဝ်ႈဝႃး ႁွတ်ႈတူဝ်လႂ်ၶႃႈ၊ မိူဝ်ႈဝႃး ႁွတ်ႈတူဝ်လႂ်ၶႃႈ။ လုင်းသြႃႇတွင်းယူႇ တေဝႃႈ တင်ႈၸႂ်ထၢမ်ၵူၺ်း။ မိူဝ်ႈဝႃး လၢတ်ႈႁွတ်ႈတူဝ်လႂ်ၶႃႈ။ မိူဝ်ႈဝႃး လၢတ်ႈႁွတ်ႈတူဝ်။ မိူဝ်ႈဝႃး လၢတ်ႈႁွတ်ႈတူဝ်။ ဝႃႈႁွတ်ႈတူဝ်လႂ်ၶႃႈ၊ ဝႃႈႁွတ်ႈတူဝ်လႂ်ၶႃႈ။ တွင်းယူႇ တင်ႈၸႂ်ထၢမ်ၵူၺ်း။ မီးၽႂ်လၢတ်ႈတေႃႇႁဝ်း ႁဝ်းၵေႃႈတေလၢတ်ႈၵေႃႉလဵဝ်ႁဝ်း။ မိူဝ်ႈဝႃးႁွတ်ႈ လၢတ်ႈႁွတ်ႈတူဝ်ႁူၵ်းယဝ်ႉၵႂႃႇၼႃႇ တိုၵ်ႉႁွတ်ႈတူဝ်ၸဵတ်းၵႂႃႇ။ မိူဝ်ႈၼႆႉ တေသိုပ်ႇလၢတ်ႈလွင်ႈတူဝ်ၸဵတ်းၶႃႈ။ တူဝ်ၸဵတ်းၼႆႉ ပေႃးဝႃႈ ၽႂ်လႆႈၸႂ်ႉတူဝ်ၸဵတ်းၼႆႉ ပဵၼ်ၵူၼ်းၵႆႉၶႃႈၼႃႇ ပဵၼ်ၵူၼ်းၵႆႉ။ ပေႃးတူဝ်ႁဝ်းၸႂ်ႉတူဝ်ၸဵတ်းၼႆၵေႃႈ ႁဝ်းတေပဵၼ်ၵူၼ်းၵႆႉ ၵႆႉၵူႈမဵဝ်းၶႃႈ။ လွင်ႈတၢင်းၵႆႉ ၵၢၼ်ဝူၺ်ႇ ၵၢၼ်ႁၢင်ႈ ၵၢၼ်ယၢပ်ႇ ၵၢၼ်ႁိူဝ်ႉ တိုၼ်းဝူၼ်ႉၶႃႈ။ ႁဵတ်းၵူႈမဵဝ်း ဢဝ်ၵူႈမဵဝ်း ၼၵ်းၵေႃႈဢဝ် မဝ်ၵေႃႈသူႈ ယၢပ်ႇၵေႃႈ ၶတ်းၸႂ်ႁဵတ်း ႁိူဝ်ႉၵေႃႈၶတ်းၸႂ်ႁဵတ်း တုၵ်ႉၶၵေႃႈၶတ်းၸႂ်ႁဵတ်း ၵၢၼ်ငၢႆႈၵေႃႈယဝ်ႉ ၵၢၼ်ယၢပ်ႇၵေႃႈယဝ်ႉ တိုၼ်းၶတ်းၸႂ်ႁဵတ်း ႁႂ်ႈယဝ်ႉယႃႇသေႇၶျႃႇလီငၢမ်း။ ဢမ်ႇဝႃႈၵၢၼ်ဝူၺ်ႇ ၶဵဝ်ႈယုယၵ်ႉၼႃႇ ၵၢၼ်ဝူၺ်ႇ ၶဵဝ်ႈယုယၵ်ႉ ၶဵဝ်ႈမဵဝ်းဢမ်ႇလီ မဵဝ်းဢၼ်လီႁင်းတင်းမူတ်းၼႆၵေႃႈ ၶဝ်ႁဵတ်းၵူႈမဵဝ်းၶႃႈ။ ပေႃးတူဝ်ၸဵတ်းၼႆႉၼႃႇ ၶဵဝ်ႈတီႈၶဵဝ်ႈယူဝ်းၵေႃႈ ၶဝ်ဢမ်ႇဝူၼ်ႉ ၶဵဝ်ႈယုယၵ်ႉၵေႃႈ ၶဝ်ဢမ်ႇဝူၼ်ႉ ၶဝ်လူဝ်ႇႁႂ်ႈပဵၼ်ၵၢၼ်ၵူၺ်း။ ပေႃးမီးၵၢၼ်ပၼ်ၶဝ်ၼႆ ၶဝ်ႁဵတ်းၵူႈၶႃႈ ႁဵတ်းၵူႈမဵဝ်းၶႃႈၼႃႇ ႁဵတ်းၵူႈလွင်ႈ ႁဵတ်းၵူႈမဵဝ်း ႁဵတ်းၵူႈဢၼ် ဢမ်ႇဝႄႈၵၢၼ် ဢမ်ႇဝႄႈငၢၼ်း ၵၢၼ်ငၢၼ်းသင်ၵေႃႈ တိုၼ်းဝႄႈ ႁဵတ်းၵူႈလွင်ႈ ႁဵတ်းၵူႈမဵဝ်း ႁဵတ်းတေႃႇထိုင်ၶႅမ်ႉ ယဝ်ႉယႃႇသေႇၶျႃႇ ႁဵပ်ႈလွႆႉလီငၢမ်း ၼၼ်ႉၶႃႈ ပိူၼ်ႈႁွင်ႉတူဝ်ၸဵတ်းၶႃႈၼေႃႈ။ တူဝ်ၸဵတ်းၼႆႉ ပွင်ႇဝႃႈၵႆႉၼႆၶႃႈၼႃႇ လွင်ႈၵႆႉ။ ပေႃးၵၢၼ်ႁဵတ်းလႆႈၵေႃႈ ဝူၼ်ႉလႆႈၶႃႈ ပိူၼ်ႈႁွင်ႉၵူၼ်းၵႆႉဝူၼ်ႉ ၼွၼ်းယူႇၵေႃႈဝူၼ်ႉ ႁဵတ်းၵၢၼ်ယူႇၵေႃႈဝူၼ်ႉ မိူဝ်ႈလႂ်ၵေႃႈ လႆႈဝႃႈ တူဝ်ၸဵတ်းၼႆႉ လႆႈဝူၼ်ႉၼမ်လိူဝ်ပိူၼ်ႈဢႃႈၼႃႇ။ တူဝ်ၸဵတ်းၼႆႉ ပွင်ႇဝႃႈၼၵႃးၼႆၶႃႈၼေႃႈ။ တူဝ်ၸဵတ်းၼႆႉ ပွင်ႇဝႃႈၼၵႃး။ ၼႂ်းၵမ်ႇၽႃႇၼႆႉ ၼၵႃးၼႆႉ တူဝ်ယႂ်ႇႁႂ်ႈပိူၼ်ႈ ၶဝ်ဝႃႈၼၼ်ၼႃႇ ၼႃႇ။ ၵူၺ်းၵႃႈ ၽႂ်ဢမ်ႇႁၼ်တူဝ်တႄႉသေတႃႉၵေႃႈ ၼႂ်းလိၵ်ႈၼႂ်းလၢႆးၵေႃႈယဝ်ႉ ၼႂ်းပႃႇလိတေႃႇၵေႃႈယဝ်ႉ တႅမ်ႈဝႆႉဝႃႈ ၼၵႃးၼႆႉ တူဝ်ယႂ်ႇလိူဝ်ပိူၼ်ႈ ၼႃႇ။ ၼၵႃးၼႆႉ တူဝ်ယႂ်ႇလိူဝ်ပိူၼ်ႈ ဝႃႈၼၼ်ၼႃႇ။ တူဝ်ၸဵတ်းၼႆႉ ပွင်ႇဝႃႈ ၵႆႉၶႃႈၼေႃႈ။ တူဝ်ၸဵတ်းၼႆႉ ပွင်ႇဝႃႈ ၵႆႉ ၵႆႉႁဵတ်းၵၢၼ် ဢမ်ႇၼၼ်ၵေႃႈ ပဵၼ်ၵူၼ်းၵႆႉဝူၼ်ႉၼမ်ၼႃႇ။ ၵမ်းၼႆႉ ႁဝ်းမႃးတူၺ်းတူဝ်ပႅတ်ႇၶႃႈ။ တူဝ်ပႅတ်ႇၼႆႉ ပေႃးၽႂ်မီးတူဝ်ပႅတ်ႇၼႆႉ တူဝ်ၸဵတ်းၼႆႉ ပဵၼ်ၼၵႃး၊ တူဝ်ပႅတ်ႇသမ်ႉ ပဵၼ်ၵူၼ်းတူဝ်ယႂ်ႇယႂ်ႇ၊ ၵူၼ်းဢၼ်တူဝ်ယႂ်ႇယႂ်ႇ ၵူၼ်းၵေႃႉယႂ်ႇယႂ်ႇ ၵူၼ်းဢၼ်ယႂ်ႇယၢဝ်းၶၢဝ်သုင် ၶိူင်ႇၶမ်ႉၼႅၼ်ႈၼႃ၊ ၵူၼ်းဢၼ်ၶိူင်ႇၶမ်ႉၼႅၼ်ႈၼႃ ၵူၼ်းတူဝ်ယႂ်ႇတူဝ်သုင် ပေႃးပဵၼ်ၵူၼ်း။ ပေႃးပဵၼ်ဢၵျူဝ်းသမ်ႉ တူဝ်ပႅတ်ႇၼႆႉ ပဵၼ်သထေး၊ ၵွပ်ႈပိူဝ်ႈဝႃႈၵႆႉ ၵွပ်ႈပိူဝ်ႈဝႃႈႁတ်းႁၢၼ်၊ ႁူဝ်ဢူၼ်ႈပိူၼ်ႈတဵၵ်း ႁူဝ်လဵၵ်းပိူၼ်ႈဝႄႈ၊ ၵူၼ်းဢူၼ်ႈဢွၼ်ႇ တူၵ်းပဵၼ်ၶႃႈ၊ ၵူၼ်းၵႅၼ်ႇၶႅင် ၶိုၼ်ႈပဵၼ်ၶုၼ်၊ ၵူၼ်းဢူၼ်ႈဢွၼ်ႇ ယွမ်ႉတၢႆ၊ ၵူၼ်းၵႅၼ်ႇၶႅင် ပဵၼ်ၽူႈယူႇလွတ်ႈ၊ ပဵၼ်ၽူႈယူႇလွတ်ႈ၊ ၽူႈၵႅၼ်ႇၶႅင်ယူႇလွတ်ႈ၊ ၵူၼ်းဢွၼ်ႇဢႄ လူမ်ႉတၢႆ။ ၼႂ်းၵႂၢမ်းၵပ်းထုၵ်ႇ ၸိူင်ႉဢၼ်ၼႆႉ မၼ်းမႃးမႅၼ်ႈႁႂ်ႈတူဝ်ပႅတ်ႇၵမ်းလဵဝ်ၶႃႈ။ တူဝ်ပႅတ်ႇၼႆႉ ပဵၼ်ၵူၼ်းၵႅၼ်ႇၶႅင် ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းတူဝ်ယႂ်ႇတူဝ်လူင် ပဵၼ်ၵူၼ်းမီးဢဵၼ်မီးႁႅင်း ပဵၼ်ၵူၼ်းတူဝ်ယႂ်ႇတူဝ်သုင် ၼၼ်ႉၼႃႇ တူဝ်ပႅတ်ႇ။ ၵမ်ႈၽွင်ႈၵေႃႈ တႅၵ်ႈၼိူင်းဝႃႈ ပဵၼ်ၽီလူးဢိူဝ်ႈၼႃႇ၊ ၽီလူးဝႃႈ ၽီၽၢႆးဝႃႈၼႆ ၽႂ်ၵေႃႈဢမ်ႇႁၼ်တူဝ်မၼ်းၼေႃႈ။ ပေႃးဝႃႈတႅၵ်ႈၵူၼ်းၵေႃႉယႂ်ႇယႂ်ႇၼႆတႄႉ မီးဢိူဝ်ႈ ၵူၼ်းၵေႃႉယႂ်ႇတႄႉ တူဝ်ယႂ်ႇတူဝ်သုင်ၼႃႇ။ လွင်ႈႁဵတ်းတၢင်းသၢင်ႈ ၸႃႉၼႃႇ၊ လွင်ႈတၢင်းႁၵ်ႉတႆးၵေႃႉၵေႃႈလီ၊ ၵပ်းသိုပ်ႇတႆးၵေႃႉၵေႃႈလီ၊ ႁူမ်ႈပွင်းတႆးၵေႃႉၵေႃႈလီ၊ ပဵၼ်ဢၼ် တူဝ်ပႅတ်ႇၼႆႉ မေႃႁဵတ်းၵေႃႉတႆးၵေႃႉ၊ မေႃႁၵ်ႉတႆးၵေႃႉ၊ မေႃၸွႆႈလိူဝ်တႆးၵေႃႉ၊ မေႃႁဵတ်းသၢင်ႈၵၢၼ်ငၢၼ်း ၵၢၼ်ယႂ်ႇၵၢၼ်လူင် ၵၢၼ်မၢၵ်ႈမီး ၶိုၼ်ႈယႂ်ႇမႂ်ႇသုင် လႄႈ မၢၵ်ႈမီးယွၼ်ႉတၢင်းႁတ်းႁၢၼ်ၶွင်မၼ်း၊ မၢၵ်ႈမီးယွၼ်ႉတၢင်းလႅတ်းၶွင်မၼ်း၊ မၢၵ်ႈမီးယွၼ်ႉတၢင်းၶတ်းၸႂ်ၵျူဝ်းၸႃးၶွင်မၼ်း။ တူဝ်ပႅတ်ႇၼႆႉ ၶတ်းၸႂ်ၵျူဝ်းၸႃး၊ တူဝ်ပႅတ်ႇၼႆႉ ႁတ်းႁတ်းႁၢၼ်ႁၢၼ်၊ တူဝ်ပႅတ်ႇၼႆႉ ၵႅၼ်ႇၶႅင်ႁႅင်းယႂ်ႇ ၸႂ်မၼ်ႈၵိုမ်း၊ တိုၼ်းဢမ်ႇၵူဝ်ၽႂ် တိုၼ်းဢမ်ႇၵူဝ်သင်၊ ၼၼ်ႉၼႃႇ ပိူၼ်ႈႁွင်ႉတူဝ်ပႅတ်ႇ။ ၵမ်းၼႆႉ ႁဝ်းမႃးတူၺ်းတူဝ်ၵဝ်ႈၼႃႇ၊ ၵမ်းၼႆႉ ႁဝ်းမႃးတူၺ်းတူဝ်ၵဝ်ႈ။ တူဝ်ၵဝ်ႈၼႆႉ မိူၼ်ၼင်ႇ ၽြႃးပဵၼ်ၸဝ်ႈ၊ တူဝ်ၵဝ်ႈၼႆႉ မိူၼ်ၼင်ႇ ၶုၼ်သိၵျႃး၊ တူဝ်ၵဝ်ႈၼႆႉ မိူၼ်ၼင်ႇ ၶုၼ်ၽီၶုၼ်သၢင်။ ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉၵေႃႈ မီးမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ မီးပႃႇရမီႇတဵမ်ထူၼ်ႈ မီးၸႂ်မဵတ်ႉတႃႇ ႁၵ်ႉၼိူဝ်ဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်းတင်းလၢႆ ၸွႆႈလိူဝ် ဢမ်ႇဝႆႉၼႃႈလဵၵ်ႉၼႃႈယႂ်ႇ ၼၼ်ႉႁွင်ႉဝႃႈ ၽြႃးပဵၼ်ၸဝ်ႈ။ တူဝ်ၼပ်ႉဢၼ်ႁဝ်းတူႉပမႃႇ တႅၵ်ႈၼိူင်းမိူၼ်ၽြႃးပဵၼ်ၸဝ်ႈ ဢမ်ႇၼၼ်ၵေႃႈ မိူၼ်ၶုၼ်ၽီၶုၼ်သၢင်ၼႆႉၵေႃႈ တူဝ်ၵဝ်ႈၼႆႉ ၵႂႃႇယူႇၸွမ်းတူဝ်လႂ်ၵေႃႈယဝ်ႉ တေၵႂႃႇၸွႆႈႁႂ်ႈတူဝ်ၼၼ်ႉ လီၶိုၼ်ႈမႃးထႅင်ႈသၢမ်ပုၼ်ႈၼႃႇ။ တူဝ်ၵဝ်ႈၼႆႉ ၵႂႃႇယူႇၸပ်းသင်ၼႆၼႆႉ သင်ဝႃႈယူႇၸပ်းတူဝ်လီၼႆၵေႃႈ လီၶိုၼ်ႈမႃးထႅင်ႈသၢမ်ပုၼ်ႈၼႃႇ။ တူဝ်ၵဝ်ႈ ၵႂႃႇယူႇၸွမ်းတူဝ်လႂ် ဢၵျူဝ်းမၼ်းတေလႆႈၶိုၼ်ႈမႃးထႅင်ႈသၢမ်ပုၼ်ႈ၊ လွင်ႈလီၵေႃႈလီမႃးထႅင်ႈသၢမ်ပုၼ်ႈ၊ ပေႃးလွင်ႈဢမ်ႇလီၼႆၵေႃႈ တေတူဝ်းတွၼ်းမႃးထႅင်ႈသၢမ်ပုၼ်ႈမိူၼ်ၵၼ်။ ၵွပ်ႈဝႃႈတူဝ်ၵဝ်ႇၼႆႉ မၼ်းပဵၼ်တူဝ်ၸွႆႈႁႅင်းထၢတ်ႈ ၵူႈတူဝ်ၵူႈတူဝ် တူဝ်းတွၼ်းမႃးထႅင်ႈသၢမ်ပုၼ်ႈၼၼ်ႉၶႃႈယဝ်ႉ။ ပေႃးပဵၼ်တူဝ်သုၼ် သမ်ႉပဵၼ်ယေႃးၵႃႇၼႃႇၶႃႈ။ ပေႃးပဵၼ်တူဝ်သုၼ် သမ်ႉပဵၼ်ယေႃးၵႃႇ။ ၵူၼ်းႁဝ်းၶႃႈၼႆႉ ပေႃးၸႂ်ႉၼမ်ႇပၢတ်ႈၽူင်း ၸႂ်ႉမၢႆၽူင်း ၸႂ်ႉတူဝ်ၼပ်ႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်း။ ပေႃးဝႃႈသုၼ်ၼႆႉ ႁဵတ်းႁႂ်ႈပဵၼ်ယေႃးၵႃႇ၊ သုၼ်ၼႆႉ ႁဵတ်းႁႂ်ႈတၢင်းပဵၼ်ၼမ် ယေႃးၵႃႇၼမ်၊ ႁဵတ်းႁႂ်ႈငိုၼ်းႁူဝ်ႈ။ ပေႃးၸိူင်ႉၼၼ် ပေႃႈမႄႈပီႈၼွင်ႉႁဝ်းၶဝ် သင်ဝႃႈၸႂ်ႉမၢႆၽူင်း ၸႂ်ႉမၢႆၸၢၵ်ႈလၢတ်ႈ ၸႂ်ႉပိူဝ်းထူဝ်းရသပ်းၵေႃႈ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ ဢၼ်ၼႆႉပဵၼ်တူဝ် 1 ထိုင် 9 ၼႃႇ။ ယဝ်ႉၵေႃႈ ပေႃးပဵၼ်တူဝ်သုၼ်တႄႉ ဢမ်ႇလီ၊ တူဝ်သုၼ်ၼႆႉ မၼ်းပဵၼ်ယေႃးၵႃႇၶႃႈ၊ ပဵၼ်ယေႃးၵႃႇတၢင်းပဵၼ်ၶႃႈ။ ၵမ်းၼႆႉ ႁဝ်းတေမႃးသိုပ်ႇတူၺ်း ဢၼ်ႁေႃးၵႂႃႇမိူဝ်ႈဝႃး ႁွတ်ႈၵႂႃႇတူဝ် 14 ၶႃႈ ပေႃႈမႄႈပီႈၼွင်ႉႁဝ်းၶဝ်။ ႁွတ်ႈၵႂႃႇတူဝ် 14 ယဝ်ႉၵေႃႈ ၼႂ်းတူဝ် 14 ၼႆႉ ပိူၼ်ႈတေဝႃႈ ပေႃးၽႂ်မီးတူဝ်ၼပ်ႉ 14 ၼႆႉ ပဵၼ်ၶုၼ်ႁေႃၶမ်းပိူၼ်ႈၼႃႇၶႃႈ။ တူဝ်ၼပ်ႉ 14 ၼႆႉ လွင်ႈလၢတ်ႈလွင်ႈၸႃၼႃႇ လွင်ႈမေႃလၢတ်ႈမေႃၸႃၼႆႉ ၶႅမ်ႉၼႃႇ။ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်၊ လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း။ ၵွပ်ႈပိူဝ်ႈဝႃႈၼၼ်လႄႈ ပေႃးၽႂ်မီး 14 ဢမ်ႇၼၼ်ၵေႃႈ 41 ၼႆႉ မၼ်းပွင်ႇဝႃႈ လီတႄႉတႄႉၼၼ်ႉၶႃႈ၊ လီၵူႈမဵဝ်း။ လွင်ႈလၢတ်ႈလွင်ႈၸႃၵေႃႈၶႅမ်ႉ၊ လွင်ႈၶပ်းၶိုင်ၵေႃႈၶႅမ်ႉ၊ လွင်ႈၶပ်းၶိုင် လွင်ႈတႃႇတေႁဵတ်းသၢင်ႈၵၢၼ်ငၢၼ်း ပဵၼ်ၵူၼ်းဢၼ်မေႃၶပ်းၶိုင်ႁၢင်ႈႁႅၼ်း ၶႅမ်ႉလႅပ်ႈတႄႉတႄႉဝႃႈဝႃႈ။ ႁၢင်ႈႁႅၼ်းဢီႈသင်ၵေႃႈ လႅပ်ႈၵိုင်ႇငၢမ်ႇ တၢင်းဢၼ်တေႁဵတ်းသၢင်ႈတႄႉတႄႉ။ ၵၢၼ်တႃႇတေႁဵတ်းသၢင်ႈၵူႈလွင်ႈလွင်ႈ တႃႇတေပူၵ်းပွင်ၵႂႃႇဝၼ်းတႃႇမိူဝ်းၼႃႈ ဢမ်ႇဝႃႈၵၢၼ်မဵဝ်းလႂ် လွင်ႈလဵၵ်ႉလွင်ႈယႂ်ႇ သင်ၽႂ်မီး 41 ဢမ်ႇၼၼ် 14 တေလႆႈႁပ်ႉတၢင်းၸွႆႈထႅမ် ၵူၼ်းႁိမ်းႁွမ်း ဢမ်ႇၼၼ်ၵေႃႈ ၵူၼ်းယႂ်ႇၵူၼ်းလူင် တေၸွႆႈထႅမ်ႁဝ်းၵူႈလွင်ႈလွင်ႈ ၽၢႆႇၵၢၼ်ငိုၼ်း ၽၢႆႇလၢတ်ႈၸႃ ၽၢႆႇပၼ်ဢၶႂၢင်ႉ ၽၢႆႇဢုပ်ႉပိူင်ႇၽွင်းငမ်း ၽၢႆႇၸတ်းၵၢၼ်ၵူႈလွင်ႈလွင်ႈ။ သင်ဝႃႈၼမ်ႇပၢတ်ႈၽူင်းၽႂ်မီးတူဝ်ၼိုင်ႈ ပေႃးၼႆၸိုင် ၵေႃႉၽူႈၼၼ်ႉ တေလႆႈယွၼ်း တေလႆႈတၢင်းၸွႆႈထႅမ် တႄႉတႄႉဝႃႈဝႃႈၼႆၶႃႈၼေႃႈ။ တူဝ်ၼပ်ႉ 14 မီးၽွၼ်းလီ ၶဝ်ႈထိုင်ၽူႈယႂ်ႇ လႄႈ ၶဝ်ႈထိုင်ပေႃႈလဵင်ႉမႄႈလဵင်ႉလႆႈလီ။ ၵူၼ်းဢၼ်ၸႂ်ႉတူဝ်ၼပ်ႉ 14 တေလႆႈလွင်ႈမဵတ်ႉတႃႇၸွႆႈထႅမ်တီႈၵူၼ်းလူင်တႃႇသေႇ။ ပေႃးဝႃႈလၢတ်ႈၵႂၢမ်းသင်ၵေႃႈ လီႁၵ်ႉလီပႅင်း မေႃဢုပ်ႇမေႃလၢတ်ႈ လီထွမ်ႇလီယိၼ်း လႄႈ ပဵၼ်ဢၼ်ဝႃႈတၢင်းလၢတ်ႈၼၼ်ႉ လီယုမ်ႇယမ်တႄႉတႄႉ။ ၽၢင်ႁၢင်ႈလၢတ်ႈၸႃၵေႃႈၶႅမ်ႉ လွင်ႈမေႃဢုပ်ႇမေႃလၢတ်ႈ လၢတ်ႈယဵၼ်ႇငႄႈ ၽၢင်ႁၢင်ႈယဵၼ်ႇငႄႈ မီးၸွမ်းၵၼ်ဝႆႉတဵမ်ထူၼ်ႈ။ ပိူၼ်ႈၵေႃႈယုမ်ႇယမ်ၼပ်ႉထိုဝ်ဝႃႈ ၸႂ်ႈတႄႉယဝ်ႉ ၼႂ်းၵၢၼ်ဢုပ်ႇၵၢၼ်ၸႃမၼ်းၼႆႉ ၵေႃႉၼႆႉမေႃဢုပ်ႇမေႃလၢတ်ႈတႄႉတႄႉ ပဵၼ်ၵူၼ်းမေႃႁေႃးမေႃပျေႃးတႄႉတႄႉယဝ်ႉ ပဵၼ်ၵူၼ်းၸိူၵ်ႈၼမ်တႄႉတႄႉ လွင်ႈၽၢႆႇတၢင်းႁူႉ ပဵၼ်ၵူၼ်းလၵ်းလႅမ်တႄႉတႄႉ ဢမ်ႇၼၼ်ၵေႃႈ လွင်ႈၽၢႆႇလဵတ်းတိင်ႇတွႆႇတိင်ႇႁွင်ႉၵႂၢမ်း ႁွင်ႉၵႂၢမ်းတၢင်ႇၸၢတ်ႈတၢင်ႇၶိူဝ်း ဢမ်ႇၼၼ်ၵေႃႈ ႁွင်ႉၵႂၢမ်းတူဝ်ၵဝ်ႇ ဢမ်ႇၼၼ်ၵေႃႈ ပဵၼ်ၵူၼ်းဢၼ်တူၺ်းပၼ်မၢႆၽူင်းပိူၼ်ႈၼႃႇ။ တူၺ်းပၼ်မၢႆၸၢၵ်ႈလၢတ်ႈပိူၼ်ႈ ၸိူဝ်းၼႆႉၵေႃႈ လီတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ မႃးၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ လွင်ႈလၢတ်ႈလွင်ႈၸႃ ပေႃးၽႂ်မီးတူဝ်ၼပ်ႉ 14 ၼႆႉ လၢတ်ႈသင်ၵေႃႈ လီထွမ်ႇ လီယိၼ်း လီယုမ်ႇယမ်တႄႉတႄႉ။ ၽၢင်ႁၢင်ႈ လွင်ႈဢုပ်ႇလွင်ႈလၢတ်ႈၵေႃႈ ၶႅမ်ႉလႅပ်ႈ လႅပ်ႈလွႆႉလီဝႃႈ။ ၵူၼ်းၼႆႉ လၢတ်ႈသင်ၵေႃႈ ပိူၼ်ႈယုမ်ႇယမ် ၵွပ်ႈပိူဝ်ႈဝႃႈ ပၵ်းပိူင်လွင်ႈလၢတ်ႈလွင်ႈၸႃၼၼ်ႉ ၶႅမ်ႉတႄႉတႄႉ။ လၢတ်ႈသင်ၵေႃႈ လႆႈဝႃႈ ဢုပ်ႇႁႂ်ႈပိူၼ်ႈပွင်ႇၸႂ်လႅင်းၸႂ်လႄႈ မီးၵူၼ်းႁူမ်ၸူမ်းထွမ်ႇၼမ်တႄႉတႄႉ။ ၽႂ်ၵေႃႈယဝ်ႉ ပေႃးလႆႈၵႂႃႇထွမ်ႇတႄႉ ဢမ်ႇၶႂ်ႈလုၵ်ႉ ဢမ်ႇၶႂ်ႈၵႂႃႇတၢင်းလႂ်။ ယွၼ်ႉၵူၼ်းဢၼ်မီး 1441 ၼႆႉ ၶဝ်မေႃလၢတ်ႈမေႃၸႃၼႅၼ်ႈ မေႃဢုပ်ႇၼႅၼ်ႈ မေႃႁူၺ်းပၢႆးဢဝ်တၢင်းထၢတ်ႈၸႂ်ပိူၼ်ႈ ၵျိူၵ်ႈဢဝ်ၼမ်ႉၸႂ်ပိူၼ်ႈ ႁဵတ်းႁႂ်ႈပိူၼ်ႈ သမ်ႉပေႃးပႃးတူဝ်ပႃးၸႂ်ၵႂႃႇ ယွၼ်ႉတၢင်းလၢတ်ႈၶဝ်ယဝ်ႉ။ ၶဝ်ပဵၼ်ၵူၼ်းမေႃဢုပ်ႇမေႃလၢတ်ႈ သဵင်ႈၵႃႈ ပဵၼ်ၵူၼ်းလၵ်းလႅမ်ၼႃႇ ပဵၼ်ၵူၼ်းလၵ်းလႅမ် သဵင်ႈၵႃႈ လၢတ်ႈသင်ၵေႃႈ မီးပၵ်းမီးပိူင်ဝႃႈ။ ယဝ်ႉၵေႃႈဝႃႈ ၵူၼ်းၸႂ်ႉ 14 ၼႆႉ ၵူၼ်းမီးတူဝ်ၼပ်ႉ 1441 ၼႆႉ ပဵၼ်ၵူၼ်းမေႃၼပ်ႉမေႃတွၵ်ႇ တွၵ်ႇၵႃႈၼၼ်ႉ သိင်ႇၶျႃႇ ၸိူဝ်းၼႆႉၵေႃႈ လႅတ်းၼၼ်ႉဝႃႈ ပဵၼ်ၵူၼ်းၵွၵ်းႁူဝ်ဝႆးတႄႉတႄႉ ဢွၵ်းဢေႃဝႆးတႄႉတႄႉ ၺၢၼ်ႇဝႆႉၽိပ်ႉလီတႄႉတႄႉ လွင်ႈၼပ်ႉလွင်ႈတွၵ်ႇလႂ်ၵေႃႈ ၶဝ်လႅတ်းၼၼ်ႉဝႃႈ။ ၼႂ်းလွင်ႈၵၢၼ်ႁဵၼ်း ဢမ်ႇဝႃႈႁဵၼ်းလွင်ႈမဵဝ်းသင်ၼႆၵေႃႈ ၸဵဝ်းႁူႉၸဵဝ်းမေႃၼႅၼ်ႈ မေႃဢွၼ်တၢင်းပိူၼ်ႈဝႃႈ ပဵၼ်ၵူၼ်းဢၼ်ဝႃႈ ၺၢၼ်ႇၽၢႆၺၢၼ်ႇလႅတ်းၼၼ်ႉတႄႉတႄႉယဝ်ႉဝႃႈ။ ၵူၼ်းၵေႃႉၼႆႉ ၵႂႃႇၼႂ်းၵႄႈၵူၼ်းယႂ်ႇၵူၼ်းၼမ် ၵႂႃႇၵူၼ်း ၼႂ်းၵႄႈၵူၼ်းၵိုၼ်းၵူၼ်းၼမ်ၼႆၵေႃႈဝႃႈ ပိူၼ်ႈတၵ်းမီးၵူၼ်းၸွႆႈထႅမ်လႄႈ ယုမ်ႇယမ်ပႂ်ႉႁပ်ႉတွၼ်ႈ ၼမ်တႄႉတႄႉဝႃႈ။ ပဵၼ်ၵူၼ်းဢၼ်မီးၽၢင်ႁၢင်ႈ မိူၼ်ၽူႈယႂ်ႇဝႆႉ မိူၼ်ၶူးပိူၼ်ႈ မိူၼ်သြႃႇပိူၼ်ႈဝႆႉဝႃႈ။ တူဝ်ၼပ်ႉ 14 ၼႆႉ လႆႈဝႃႈ ၶဝ်ႈၼႂ်းၵႄႈၵၢင်ၵူၼ်းလႆႈလီတႄႉတႄႉ။ ႁႄႇလူဝ်ႇၶႃႈ။ ဢေႃႈၶႃႈ လုင်းသြႃႇတိုၵ်ႉထၢႆႇထွတ်ႈသူတ်း ထႅင်ႈဢွၼ်ႇၼႃႇ ၵမ်းဢွၼ်ႇၼႆႉၼႃႇ ထၢႆႇထွတ်ႈသူတ်း ဢေႃႈၶႃႈ။ တူဝ်ၼပ်ႉ 14 ၼႆႉဝႃႈ ပဵၼ်တူဝ်ၼပ်ႉဢၼ်လီတႄႉတႄႉ။ ပေႃးဝႃႈၽႂ်ၸႂ်ႉတူဝ်ၼပ်ႉ 14 ၼႆႉၵေႃႈ လွင်ႈၵၢၼ်ငၢၼ်း ပိူၼ်ႈႁွင်ႉဝႃႈ ၼၵ်ႉဝိၸႃႇၵၢၼ်ၼႃႇ ၵၢၼ်ငၢၼ်း ၽၢႆႇၸတ်းၵၢၼ် ၽၢႆႇဢုပ်ႉပိူင်ႇၽွင်းငမ်း ၽၢႆႇပူၵ်းပွင်တူဝ်ၵဝ်ႇ ပူၵ်းပွင်ဢိူင်ႇဝၢၼ်ႈမိူင်း ပူၵ်းပွင်ဝၢၼ်ႈၼႃႈဝၢၼ်ႈတႃၼႃး ပူၵ်းပွင်ၼႃႈၵၢၼ်ၵူႈလွင်ႈလွင်ႈၼၼ်ႉ ၶဝ်ပဵၼ်ၵူၼ်းဢၼ်ႁဵတ်းလႆႈၵူႈလွင်ႈ ပဵၼ်ၵူၼ်းဢၼ်ၵတ်ႉၶႅၼ်ႇ လွင်ႈမေႃပူၵ်းပွင်တူဝ်ၵဝ်ႇလႄႈ လွင်ႈမေႃပူၵ်းပွင်ၼႂ်းဝၢၼ်ႈၼႂ်းၼႃး ၼႂ်းဝၢၼ်ႈၼႂ်းၶူင်ႇ ၼႂ်းဝၢၼ်ႈၼႂ်းမိူင်း ပဵၼ်ၵူၼ်းဢၼ်မေႃထတ်းသၢင်ၸဵၼ်းၸႃး ၼႂ်းပၢႆးသၢႆႈ မေႃထတ်းသၢင်ႁေလႄႈ ၶိုၼ်းဝူၼ်ႉမေး ၶိုၼ်းပူၵ်းပွင် ႁႂ်ႈၵူၼ်းတင်းလၢႆ လႆႈႁဵတ်းၸွမ်းၼင်ႇတၢင်းလၢတ်ႈၶဝ်ဝႃႈ။ တၢင်းလၢတ်ႈၶဝ်ၼၼ်ႉ ၵွပ်ႈပိူဝ်ႈ ၸၼ်ဢဝ်ၸႂ်ပိူၼ်ႈၵႂႃႇ ၸွမ်းပဵၼ်ၽုင်ပဵၼ်ၽုင်ၸိူင်ႉၼၼ်။ သင်ဝႃႈႁဵတ်းၵၢၼ်ၵႃႉၵၢၼ်ၶၢႆ ၵၢၼ်ပၢႆးမၢၵ်ႈမီးၸိုင် လွင်ႈဢုပ်ႇလွင်ႈၸႃၼၼ်ႉ ပိူၼ်ႈၵေႃႈယုမ်ႇယမ်တႄႉတႄႉ။ သင်ပဵၼ်ၵူၼ်းဢၼ်ႁဵတ်း ၵူၼ်းႁွင်ႉၵႂၢမ်း ၼႆၵေႃႈဝႃႈ ၶေႃႈၵႂၢမ်းဢၼ်ၶဝ်ႁွင်ႉလႄႈတႅမ်ႈဢွၵ်ႇမႃးၼၼ်ႉ ၵူၼ်းတေတွင်းငၢႆႈ ထွမ်ႇငၢႆႈသေလႄႈ ၸပ်းၸႂ်ၶေႃႈၵႂၢမ်းဢၼ်ၶဝ်ႁွင်ႉတႄႉတႄႉ။ 1441 ၼႆႉ ပေႃးပဵၼ်ၵၢၼ်လၢတ်ႈၵၢၼ်ၸႃ ၽၢႆႇပၢႆးဢုပ်ႇပၢႆးလၢတ်ႈတႄႉ လႆႈဝႃႈမိူၼ်ၶူးပိူၼ်ႈၵူႈတီႈယဝ်ႉၼႆၶႃႈဝႃႈ။ ၼႆႉပဵၼ် 14 ၶႃႈၼေႃႈ။ မိူဝ်ႈၼႆႉတႄႉ တႄႉပေႃးလႆႈႁေႃးၼမ် ႁေႃးတၼ်းတၼ်းယႃႈယႃႈ။ မၢႆလဵၵ်ႈ မၢႆတူဝ်ၼပ်ႉ 15 ၶႃႈ။ ၵမ်းၼႆႉ ႁဝ်းမႃးတူၺ်း ထၢတ်ႈတူဝ်ၼပ်ႉ 15။ တူဝ်ၼပ်ႉ 15 ၼႆႉ ပဵၼ်ၵူၼ်းတူၺ်းၵႂၢင်ႈ ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းတူၺ်းၵႂၢင်ႈ ၸဵၼ်းၸႃးၵႂၢင်ႈ ပဵၼ်ၵူၼ်းႁၼ်ၵႆဝႃႈ ပဵၼ်ၵူၼ်းတူၺ်းလွင်ႈဢၼ်လီပိူၼ်ႈဝႃႈ ႁူႉႁၼ်ဢၼ်ပိူၼ်ႈႁဵတ်းလွင်ႈလီသေလႄႈ မေႃယုၵ်ႉယွင်ႈပိူၼ်ႈ မေႃယွင်ႈဢၢမ်းပိူၼ်ႈ။ 15 တူဝ်ၼပ်ႉ 1 ပဵၼ်တူဝ်ၼပ်ႉဝၼ်းဢႃးတိတ်ႉ၊ တူဝ်ၼပ်ႉ 5 ပဵၼ်ဝၼ်းၽတ်း၊ ၶဝ်ပဵၼ်ဝၼ်းထွၵ်ႈၵၼ်လႄႈဝႃႈ ၵူၼ်းၵေႃႉလႂ်ၸႂ်ႉ 1551 ၼႆဝႃႈ မီးၵူၼ်းႁၵ်ႉ မီးၵူၼ်းဢဵတ်းလူ မီးၵူၼ်းၸွႆႈထႅမ်တႃႇသေႇ ပဵၼ်ၵူၼ်းမီးမဵတ်ႉတႃႇလီၼႆၵေႃႈဝႃႈလႆႈယဝ်ႉ။ ၵွပ်ႈပိူဝ်ႈဝႃႈ ၽႂ်ၸႂ်ႉ 15 ဢမ်ႇၼၼ်ၵေႃႈ 51 ၼႆႉ မီးမဵတ်ႉတႃႇလီတႄႉတႄႉ မီးၵူၼ်းၸွႆႈလိူဝ်ၼႂ်းၵၢၼ်ငၢၼ်းၶဝ်ဢၼ်ႁဵတ်းသၢင်ႈယူႇၵူႈလွင်ႈၵူႈလွင်ႈ တူဝ်ၶဝ်ၵေႃႈဢမ်ႇလႆႈတုၵ်ႉၶသင်။ ပေႃးမီး 1551 ၼႆႉ မီးၵူၼ်းႁဵတ်းပၼ်ၵၢၼ်ၶဝ်တႃႇသေႇ ၵၢၼ်ၼၵ်းၵၢၼ်ဝဝ် ၶဝ်မီးၵူၼ်းၸွႆႈတႃႇသေႇ။ ယဝ်ႉၵေႃႈ ၵူၼ်းဢၼ်ၸႂ်ႉ 1551 ၼႆႉ ၵျိူၵ်ႈၶဝ်ႈၼႂ်းၵႄႈဢွၵ်ႇၵၢင်ၵူၼ်းတင်းၼမ်လႄႈ ၵႂႃႇတၢင်းလႂ်ၵေႃႈ မီးၵူၼ်းႁူႉၸၵ်းၼမ်။ ယဝ်ႉၵေႃႈ ၵူၼ်းဢၼ်မီးတူဝ်ၼပ်ႉ 1551 ၼႆႉ ၵျိူၵ်ႈယူႇထမ်ႇမၸၢတ်ႈ ဢမ်ႇၵျိူၵ်ႈယႃႉပိူၼ်ႈ ဢမ်ႇၵျိူၵ်ႈႁဵတ်းႁႂ်ႈတူၼ်ႈမႆႉလူမ်ႉၼႃႇ။ တူၼ်ႈမႆႉၵေႃႈ ဢမ်ႇၶႂ်ႈပၼ်လူမ်ႉ မိူၼ်ၼင်ႇပိူၼ်ႈဝႃႈ ထိူၼ်ႇယႃႇႁႂ်ႈလႅဝ် ပၢင်တၢႆးၵေႃႈသမ်ႉလႆႈ ဝႃႈၸိူင်ႉၼၼ်ၶႃႈ။ ၼႂ်းၼႃႈတီႈၵၢၼ်ငၢၼ်းႁဵတ်းသင်ၵေႃႈယဝ်ႉ ၶဝ်တေၸႂ်ႉပိင်ႇၺႃႇ လွင်ႈလၵ်းလႅမ် ဢဝ်ၸွမ်းမဵတ်ႉတႃႇတြႃးသေလႄႈ ႁဵတ်းသၢင်ႈလႄႈ ပိူၼ်ႈၵေႃႈဢမ်ႇပေႉၶဝ်လႆႈ၊ ၶဝ်လႆႈမီးလွင်ႈဢွင်ႇပေႉဢွင်ႇမၢၼ်ၼိူဝ်ပိူၼ်ႈၵူႈတီႈ။ ၼႂ်းလွင်ႈၵၢၼ်ပၢႆးပိင်ႇၺႃႇပၢႆးမွၼ်း ဢမ်ႇၼၼ်ၵေႃႈ ၼႂ်းလုမ်းတြႃးတႅပ်းတတ်း ဢမ်ႇၼၼ်ၵေႃႈ ၽၢႆႇတၢင်းမဵတ်ႉတႃႇ မဵတ်ႉတႃႇဢၸုၼ်း ၸိူဝ်းၼႆႉၼႃႇ ၶဝ်ၸဝ်ႈပဵၼ်ဢၼ်ဝႃႈ လႆႈထီႉၼိုင်ႈယဝ်ႉ ၼႂ်းလွင်ႈမဵတ်ႉတႃႇလီ ၼႂ်းလွင်ႈတၢင်းႁၵ်ႉလီ ၼႂ်းလွင်ႈပိင်ႇၺႃႇလၵ်းလႅမ်ၼႆႉ ၶဝ်လႆႈဝႃႈလီတႄႉတႄႉယဝ်ႉ 1551 ၸိုင်မီးၵူၼ်းမႃးႁႃ ဢုပ်ႇၸွမ်းယူႇတႃႇသေႇ ဢမ်ႇၶၢတ်ႇဢမ်ႇဝၢႆး။ ပေႃးၼႂ်းသၢႆၵၢၼ်ငၢၼ်း ဢၼ်ႁဵတ်းၸွမ်းၵၼ်ၼႆႉၵေႃႈ ၵူၼ်းတႆးၵေႃႉၵၼ် ယူႇၸမ်ၵၼ် ၽႂ်လႂ်လႆႈယူႇၸမ်ၵေႃႈ ပွင်ႇဝႃႈ ပဵၼ်ၵူၼ်းဢၼ်ဢုၼ်ႇဢူၵ်းဢုၼ်ႇၸႂ်ဝႃႈ မီးတၢင်းဢုၼ်ႇဢူၵ်းဢုၼ်ႇၸႂ် ဢုၼ်ႇတူဝ်ဢုၼ်ႇၸႂ်ဝႆႉတႃႇသေႇ။ မိူၼ်ၼင်ႇဝႃႈ လႆႈယူႇၸမ်ၶူးပႃးဢႃႇၸၢၼ်ႇ မိူၼ်ၼင်ႇလႆႈယူႇၸမ်သြႃႇသမႃး မိူၼ်ၼင်ႇလႆႈယူႇၸမ်ၽူႈမီးတၢင်းႁူႉၵေႃႉၼိုင်ႈ။ ၽူႈလႂ်လႆႈယူႇၸွမ်းၵူၼ်းဢၼ်ၸႂ်ႉ 1551 ၼႆႉ လႆႈဝႃႈ တိူင်ႇပၢင်ႇလႆႈ ဢုပ်ႇလႆႈ ၵူႈလွင်ႈၵူႈတၢင်းၼႆဝႃႈ ပဵၼ်ၵူၼ်းဢၼ်မီးပၢႆးဝူၼ်ႉ ၼႂ်းသဵၼ်ႈတၢင်းမၢၼ်ႇမႅၼ်ႈ ၸွမ်းတြႃး ၽဵင်ႇပဵင်းလႄႈ ၵူၼ်းၵေႃႉလႂ်လႆႈထွမ်ႇလႆႈငိၼ်းၶေႃႈၵႂၢမ်းၶဝ်ၸိုင် ပွင်ႇဝႃႈ ၵူၼ်းၵေႃႉၼႆႉ မီးၸႂ်လီၸႂ်ငၢမ်း ၼႆသေ ႁူမ်ၸူမ်းၶဝ်ၼႆဝႃႈ။ လႄႈပဵၼ်ၵူၼ်းဢၼ် ဢမ်ႇၶႂ်ႈသမ်ႇ ဢမ်ႇၶႂ်ႈၵျႂႃးၼိူဝ်ပိူၼ်ႈလႃးလႃး ပဵၼ်ၵူၼ်းဢၼ်မေႃယူႇပုင်ႇမၢၼ်ႇမၢၼ်ႇ ယူႇၵတ်းၵတ်းယဵၼ်ယဵၼ် မိူၼ်ၼင်ႇၵႂၢမ်းတႆးပိူၼ်ႈဝႃႈ ၵႃႈတႅမ်ႇတႅမ်ႇ ၵျွၵ်းသုင်သုင် ဢၼ်ဝႃႈၼၼ်ႉၶႃႈယဝ်ႉ။ ၶဝ်ၸိူဝ်းၼႆႉ ၵူၼ်းဢၼ်ၸႂ်ႉတူဝ်ၼပ်ႉ 1551 ၼႆႉ ၶဝ်ပဵၼ်ၵူၼ်းမီးပိင်ႇၺႃႇ ၵူၺ်းၵႃႈၶဝ်ဢမ်ႇဢုပ်ႇ မိူၼ်ၼင်ႇၵႂၢမ်းတႆးဝႃႈ ၼမ်ႉမေႃးဢမ်ႇလိုၵ်ႉ ၼမ်ႉလိုၵ်ႉဢမ်ႇမေႃး ၼႆၼၼ်ႉၶႃႈယဝ်ႉ။ မိူၼ်ၼင်ႇၵႂၢမ်းတႆးပိူၼ်ႈလၢတ်ႈဝႆႉထႅင်ႈဝႃႈ ၼမ်ႉလိုၵ်ႉဢမ်ႇမေႃး ၼမ်ႉမေႃးဢမ်ႇလိုၵ်ႉ ၼႆယဝ်ႉ။ ၵူၼ်းၸိူဝ်းၼႆႉၼႆႉ ဢမ်ႇပေႃးလၢတ်ႈသူပ်းၼမ်ၵႂၢမ်းၼမ်သင်ၶႃႈ။ ယူႇတီႈလႂ်ၵေႃႈ ယူႇၵတ်းၵတ်းယဵၼ်ယဵၼ် ဢမ်ႇပေႃးဢုပ်ႇ ပေႃးတၵ်ႉသဵင်ၵႃႈႁိုဝ် ဢမ်ႇၶူဝ်ဢမ်ႇယုမ်ႉၵႃႈႁိုဝ်။ ၵူၺ်းၵႃႈ ပေႃးလၢတ်ႈဢွၵ်ႇမႃးၸိုင် ၽႂ်ၵေႃႈယဝ်ႉ ၵိူင်းႁူထွမ်ႇၵႂႃႇၵမ်းလဵဝ်ၼႆၶႃႈဝႃႈ။ 1551 ၼႆႉ ပဵၼ်ၵူၼ်းမေႃဝၢင်းၽႅၼ် ၽဝၸၢတ်ႈပၢၼ်ၶဝ် လႆႈတၢင်းမၢၵ်ႈမီးၶိုၼ်ႈယႂ်ႇၵတ်းယဵၼ် ယူႇလီလွတ်ႈလွတ်ႈ ၽေးၶဵၼ်ၵူႈတီႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၵူၼ်းဢၼ်ႁူႉၸၵ်းၶဝ် ႁဵတ်းၵေႃႉၶဝ် ၽႂ်လႂ်မီး 1551 ၸိုင် ဢမ်ႇၼၼ်ၵေႃႈ 159 ၸိူဝ်းၼႆႉ ၼိုင်ႈၶႅၼ်းလီ ၶဝ်မီးသတိပိင်ႇၺႃႇလႄႈ ၸႂ်လီၸွမ်းၼႆၶႃႈဝႃႈ။ ၶဝ်ပေႃးလႆႈႁဵတ်းၵေႃႉၶဝ်ၼႆႉ ၶဝ်ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းၸႂ်လီလႄႈ မီးသတိ ဢမ်ႇမီးလွင်ႈၵႂႃႇၽိတ်းပၵ်းပိူင်ဝၢၼ်ႈမိူင်းသင် ဢမ်ႇမီးလွင်ႈၽိတ်းသိၼ်ၽိတ်းထမ်းသင် ၵွပ်ႈပိူဝ်ႈၶဝ်ပဵၼ်ၵူၼ်းမီးပိင်ႇၺႃႇလၵ်းလႅမ် မီးတၢင်းႁူႉတဵမ်တူဝ်လႄႈ ၵူၼ်းဢၼ်ၸႂ်ႉ 1551 ၼႆႉ သိၼ်ထမ်းၵေႃႈ ၶဝ်မေႃယူႇၸွမ်း၊ ၵူတ်းမၢႆပၵ်းပိူင်ဝၢၼ်ႈမိူင်းၵေႃႈ ၶဝ်မေႃယူႇၸွမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၸႂ်ႉ 1551 ၼႆႉ လႆႈဝႃႈပဵၼ်ၵူၼ်းဢၼ်ႁူႉတူဝ်တႃႇသေႇ ဢၼ်ၵႂၢမ်းတႆးဝႃႈ မီးသတိ ၼႆယူႇၼၼ်ႉယဝ်ႉ။ ပဵၼ်ၵူၼ်းမီးသတိယူႇတႃႇသေႇ ၼႆၼၼ်ႉယဝ်ႉ။ ပေႃးဝႃႈ ႁဵတ်းၵၢၼ်ၼႂ်းသႃႇသၼႃႇ တႃႇတေႁဵတ်းပွႆးႁဵတ်းလၢမ်း ၵၢၼ်ယႂ်ႇငၢၼ်းလူင် ၶပ်းၶိုင်ပၢင်ပွႆးလၢမ်း တႃႇတေလဵင်ႉၵူၼ်းတင်းၼမ်ၼႆၵေႃႈ ႁႂ်ႈဢဝ်ၵူၼ်းဢၼ်မီးတူဝ်ၼပ်ႉ 1551 မႃးယူႇၸွမ်း ပေႃးၼႆ လွင်ႈတေႁဵတ်းသရေးၶဝ် ၵဵပ်းမၢႆၸရၢင်းၶဝ် တႅမ်ႈတႅမ်ႈမၢႆမၢႆၼႆႉ တိုၼ်းဢမ်ႇၽိတ်းဢမ်ႇပိူင်ႈ။ ၶဝ်ၵေႃႈဢမ်ႇမေႃၵိၼ်ၸိၵ်းတွၵ်ႇၸွၵ်းပိူၼ်ႈ ၶဝ်တေလၢတ်ႈသိုဝ်ႈသိုဝ်ႈယူဝ်းယူဝ်း။ ပေႃးၸိူင်ႉၼၼ် ၵူၼ်းဢၼ်မီး 1551 ၼႆႉ လႆႈဝႃႈ လီၼႂ်းၵႄႈၵၢင်ၵူၼ်းတင်းၼမ်လႆႈယူႇ။ သဵင်ႈၵႃႈ ၵူၼ်းဢၼ်ႁဵတ်းၵၢၼ် ၼၵ်ႉဝိၸႃႇၵၢၼ်တင်းလၢႆ ဢမ်ႇၼၼ်ၵေႃႈ ၵူၼ်းဢၼ်ႁဵတ်းၵၢၼ် ၶူၼ်ႉၶႂႃႉသွၵ်ႈႁႃသိုၵ်ႈပိုၼ်းလႄႈသင် ႁႃပိင်ႇၺႃႇလိုၵ်ႉလမ်ႇၵမ်ႇၽီႇၸိူဝ်းၼၼ်ႉလႄႈသင် ၵူၼ်းဢၼ်ၶႂ်ႈႁဵၼ်းႁူႉယူႇတိၵ်းတိၵ်းၼၼ်ႉၵေႃႈ လူဝ်ႇၸႂ်ႉ 15 ၼႆႉၶႃႈယဝ်ႉ။ သင်ၽႂ်ၶႂ်ႈမီးတၢင်းႁူႉတူဝ်းတွၼ်းၵႂႃႇ ဝၼ်းဝၼ်းၶိုၼ်းၶိုၼ်း ပေႃးၼႆၸိုင် ၵၢၼ်ႁဵၼ်းပိင်ႇၺႃႇၵူႈလွင်ႈၼၼ်ႉ ပေႃးမီး 15 ၼႆႉ မိူၼ်ၼင်ႇႁဝ်းလႆႈယူႇတႂ်ႈၾႆးလႅင်းလႅင်းသေ တူၺ်းၵႂႃႇတၢင်းလႂ်ၵေႃႈ ပွင်ႇၸႅင်ႈလႅင်းၸႂ်ငၢႆႈ၊ ႁဵၼ်းလွင်ႈလႂ် သွၼ်လွင်ႈလႂ်ၵေႃႈ တွင်းငၢႆႈ လႆႈငၢႆႈ မေႃငၢႆႈ။ ၼႆႉပဵၼ်တူဝ်ၼပ်ႉ 1551 ၼႂ်းလွင်ႈၼင်ႈသမႃႇထိ သင်ပဵၼ်ၵူၼ်းၵျိူၵ်ႈၼင်ႈတြႃး ပေႃးၼႆၵေႃႈ ၵူၼ်းၼင်ႈသမႃႇထိၵေႃႈ ၼင်ႈလႆႈလီ မၼ်ႈၵိုမ်း လႄႈ ၵူၼ်းဢၼ်ႁဵၼ်းပိင်ႇၺႃႇတၢင်းႁူႉၼႂ်းသႃႇသၼႃႇၼႆၵေႃႈလီ ဢမ်ႇၼၼ် တၢင်းၸီးၵၢၼ်း ပိူၼ်ႈႁွင်ႉ ႁဵတ်းၸရေးၼၼ်ႉၼႃႇ သဵၼ်ႈမၢႆၸရၢင်းၸိူဝ်းၼႆႉၵေႃႈ ၶဝ်ၵျၢင်ႉၶဝ်လႅတ်းၼႅၼ်ႈၼႃႇ။ ၽႂ်လႂ်မီး 1551 ၼႆႉ ပွင်ႇဝႃႈ ၵေႃႉၼၼ်ႉ ပိင်ႇၺႃႇမၼ်းမီးတႃႇသေႇ မီးသတိယူႇယဝ်ႉ။ ၼႆႉပဵၼ် 15။ ဢၼ်ထႅင်ႈဢၼ်ၼႃႇ တိုၵ်ႉမီးဢၶိင်ႇၽွင်းယၢမ်း ဢၼ်ထႅင်ႈဢၼ် ၵမ်းၼႆႉ တူဝ်ၼပ်ႉ 1661 ၶႃႈ။ 1661 ၼႆႉၶႃႈၼႃႇ တူဝ်ၼပ်ႉ 1661 ၼႆႉ ပဵၼ်ၵူၼ်းဢၼ်မုင်ႈမၼ်ႈၼႃႇ ပဵၼ်ၵူၼ်းမုင်ႈမၼ်ႈ ၶတ်းၸႂ်ၶတ်းၶေႃး ၶတ်းၸႂ်ၶတ်းႁႅင်း ဢဝ်တူဝ်ဢဝ်ၸႂ်သေလႄႈ ၶတ်းၸႂ်ၵျူဝ်းၸႃး တႃႇတေမီးငိုၼ်းၼႆႉ မၼ်းၶတ်းၸႂ်ၼႃႇဝႃႈ။ ၵူၼ်းၵေႃႉဢၼ်မီး 1661 ၼႆႉ ပဵၼ်ၵူၼ်းမေႃႁႃငိုၼ်း ပဵၼ်ၵူၼ်းမေႃၸူႉငိုၼ်း မေႃၵဵပ်းငိုၼ်း ပဵၼ်ၵူၼ်းၶီႈၸိုင် ပဵၼ်ၵူၼ်းၶီႈထီႇၶီႈၼဵဝ်ၼႆၵေႃႈ ဝႃႈလႆႈယူႇ။ ၵွပ်ႈပိူဝ်ႈဝႃႈ မၼ်းႁၵ်ႉငိုၼ်းၼႃႇ ဝႃႈ ပေႃးမီးငိုၼ်းမႃးၼႆ ႁႃလႆႈ ၵဵပ်းလႆႈ ၸူႉလႆႈ ႁွမ်လႆႈ မၼ်းဢမ်ႇၸၢႆႇလႃးလႃး။ တႃႇတေၸၢႆႇငိုၼ်း ၼိုင်ႈမူးၼိုင်ႈပျႃးၼႆ ဢလူဝ်ႇဢိူၺ်း ၸၢႆႇယၢပ်ႇၼႃႇ။ ၵူၼ်းၵေႃႉဢၼ်မီး 1661 ၼႆႉ ပဵၼ်ၵူၼ်းမီးပၵ်းပိူင်ၼႂ်းတူဝ်မၼ်း၊ ပဵၼ်ၵူၼ်းမီးပၵ်းပိူင်လီ ၸီးၵၢၼ်းလီ၊ မၼ်းၸွမ်းသိၼ်ထမ်း ၸွမ်းပၵ်းပိူင်ဝိၼႆးလီ ၸွမ်းပၵ်းပိူင်လီ ၸွမ်းဢုပတေႇလီ။ ၵူၼ်းၸႂ်ႉ 1661 ၼႆႉ ၶဝ်တိုၼ်းဝူၼ်ႉတႃႇသေႇဝႃႈ တေႁဵတ်းသင်ႁႂ်ႈလီ တေႁဵတ်းသင်ႁႂ်ႈမၢၵ်ႈ တေႁဵတ်းသင်ႁႂ်ႈၶႅမ်ႉ တေႁဵတ်းသင်ႁႂ်ႈယႃႇၽိတ်း။ ၶဝ်ဝူၼ်ႉယူႇလွင်ႈၼႆႉတႃႇသေႇ။ ၶဝ်ဝူၼ်ႉလွင်ႈ ဝၼ်းမိူဝ်းၼႃႈ ပေႃးၶဝ်ထဝ်ႈမႃး တေႁဵတ်းသင်ၵိၼ်၊ ဝၼ်းမိူဝ်းၼႃႈ ပေႃးၶဝ်ထဝ်ႈမႃး တေဢဝ်ဢီႈသင်ၵိၼ်၊ ၵၢၼ်ငၢၼ်းဝၼ်းမိူဝ်းၼႃႈ တေႁဵတ်းႁိုဝ်ႁႂ်ႈမၢၵ်ႈမီး။ ၶဝ်ဝူၼ်ႉၸိူင်ႉၼႆတႃႇသေႇ။ ၶဝ်ပဵၼ်ၵူၼ်းမီးသတိဝီႇရိယၼႂ်းတူဝ် တႄႉတႄႉဝႃႈဝႃႈ။ ၼႂ်းၸႂ်ၶဝ်ၼၼ်ႉ ဢမ်ႇယုမ်ႇပိူၼ်ႈငၢႆႈငၢႆႈ၊ ဢမ်ႇဝႆႉၸႂ်ပိူၼ်ႈငၢႆႈငၢႆႈ။ လွင်ႈတႃႇတေယုမ်ႇပိူၼ်ႈၵေႃႈ ဢမ်ႇယုမ်ႇငၢႆႈငၢႆႈ၊ တႃႇတေဝႆႉၸႂ်ပိူၼ်ႈၵေႃႈ ဢမ်ႇဝႆႉငၢႆႈငၢႆႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းဢၼ်မီးတူဝ်ၼပ်ႉ 1661 ၼၼ်ႉ ပဵၼ်ၵူၼ်းဢၼ်ၶတ်းၸႂ်ၵျူဝ်းၸႃး တႃႇၶိုၼ်ႈယႂ်ႇမႂ်ႇသုင် ၽဝၸၢတ်ႈပၢၼ် တႃႇတေမီးငိုၼ်းမီးၶမ်း တႃႇၼႃႈႁိူၼ်းလီ တႃႇတူဝ်ၸဝ်ႈၵဝ်ႇလႆႈလီ တႃႇပီႈၼွင်ႉၸိူဝ်ႉၶိူဝ်းလႄႈ ပေႃႈမႄႈၸဝ်ႈၵဝ်ႇလႆႈလီ တႃႇတူဝ်မၼ်းလႆႈလီ ၸိူင်ႉၼၼ်ၵူၺ်း။ ၸိုင်ပဵၼ်လွင်ႈလင် ၼႂ်းလွင်ႈၵၢၼ်ငိုၼ်းတႄႉတႄႉ။ ပေႃးၽႂ်မီး 6116 ပွင်ႇဝႃႈ ၵေႃႉၼၼ်ႉပဵၼ်ၵူၼ်းမီးငိုၼ်းၵဵပ်းတႃႇသေႇ၊ ၸူႉငိုၼ်းႁွမ်ငိုၼ်းဝႆႉတႃႇသေႇ။ မိူဝ်ႈလႂ်လူဝ်ႇငိုၼ်းမႃး ဢမ်ႇလႆႈၵႂႃႇၵူႈယိမ်ၽႂ်သေပွၵ်ႈ၊ ၵွပ်ႈပိူဝ်ႈမၼ်းၸူႉဝႆႉ ၵဵပ်းဝႆႉ ႁွမ်ဝႆႉမႃးတႃႇသေႇ။ ၵူၼ်းၸႂ်ႉတူဝ်ၼပ်ႉ 1661 ၼၼ်ႉ ပဵၼ်တၢင်းၶတ်းၸႂ်ၶွင်မၼ်းၵေႃႉလဵဝ်ၵူၺ်း၊ ဢမ်ႇလႆႈလူဝ်ႇၽႂ်မႃးသွၼ်ထႅင်ႈယဝ်ႉ၊ ဢမ်ႇမီးလူဝ်ႇၽႂ်မႃးလၢတ်ႈထႅင်ႈယဝ်ႉ။ ၵွပ်ႈပိူဝ်ႈၼႂ်းတူဝ်မၼ်းပဵၼ် 1661 လႄႈ ၼႂ်းတူဝ်မၼ်းပဵၼ်ၵူၼ်းဢၼ်ဝူၼ်ႉၶႅမ်ႉ လၢတ်ႈၶႅမ်ႉ ႁဵတ်းၶႅမ်ႉ ဝၢင်းၽႅၼ်ဝႆႉၶႅမ်ႉၼႃႇ ၼႂ်းၸီးဝိတ်ႉမၼ်း။ ၵွပ်ႈၼၼ်လႄႈ ဢမ်ႇမီးၽႂ်လူဝ်ႇမႃးသင်ႇသွၼ်မၼ်းလႆႈထႅင်ႈ။ ၼႂ်းလွင်ႈၵၢၼ်ငၢၼ်းၵေႃႈလီ သမ်ႉၼႂ်းၼႃႈႁိူၼ်းၵေႃႈလီ ၼႂ်းပီႈၼွင်ႉၸိူဝ်ႉၶိူဝ်း ဢၼ်ၸမ်ၸႂ်မၼ်းၵေႃႈလီ မၼ်းမေႃဝၢင်းပဵၼ်တွၼ်ႈပဵၼ်တွၼ်ႈ တွၼ်ႈလႂ်တွၼ်ႈၼၼ်ႉ မၼ်းမေႃဝၢင်းဝႆႉၼႃႈတီႈၽႂ်ၼႃႈတီႈမၼ်း၊ မၼ်းမေႃၸတ်းၵၢၼ်ပၼ်ၵေႃႉလႂ်ၵေႃႉၼၼ်ႉ ဢၼ်ၵေႃႉၼႆႉႁဵတ်းဢၼ်ၼႆႉ ၵေႃႉၼႆႉႁဵတ်းဢၼ်ၼႆႉ ၵေႃႉၼႆႉႁဵတ်းဢၼ်ၼႆႉ မၼ်းမေႃဝၢင်းပၼ်ပုၼ်ႈၽွၼ်းပိူၼ်ႈသေလႄႈယူႇသဝ်း။ ၽႂ်လႆႈယူႇၸွမ်းၵူၼ်းၸႂ်ႉ 1661 ၼႆႉ လႆႈဝႃႈႁဵတ်းၵၢၼ်ၸွမ်းဢွၵ်းလွၵ်းမၼ်းၵူၺ်း။ မၼ်းတေဝၢင်းဝႆႉပဵၼ်လွၵ်းပဵၼ်လွၵ်း ႁႂ်ႈႁဵတ်းၸွမ်းမၼ်းၵႂႃႇ တိုၼ်းဢမ်ႇမီးလွင်ႈၽိတ်းပိူင်ႈ။ ၵွပ်ႈပိူဝ်ႈၵူၼ်းၸႂ်ႉ 1661 ၼႆႉ ပဵၼ်ၵူၼ်းဢၼ်ႁဵတ်းၵၢၼ်တႅတ်ႈတေႃးလီၼႅၼ်ႈ ယဝ်ႉၵေႃႈ ၵၢၼ်ဢၼ်မၼ်းႁဵတ်းၼၼ်ႉ မၼ်ႈၶူင်းၶၢဝ်းယၢဝ်း ဢမ်ႇလူႉဢမ်ႇလႅဝ်။ ၵွပ်ႈပိူဝ်ႈမၼ်းမီးၽႅၼ်ၵၢၼ်တီႈၶႅမ်ႉတႄႉတႄႉ ဢၼ်မၼ်းဝၢင်းဝႆႉ ဢၼ်မၼ်းၸတ်းၵၢၼ်ဝႆႉ ပဵၼ်လွင်ႈမေႃဝၢင်းၽႅၼ်ထီႉၼိုင်ႈ ပဵၼ်လွင်ႈမေႃပူၵ်းပွင်ထီႉၼိုင်ႈ ပဵၼ်လွင်ႈမေႃႁဵတ်းမေႃသၢင်ႈ လွင်ႈၶိုၼ်ႈယႂ်ႇထီႉၼိုင်ႈ။ ၼႂ်းၵူၼ်းဢၼ်မီး 1661 ၼႆႉ လႆႈဝႃႈပဵၼ်ၵူၼ်းဢၼ်တၢင်းဝူၼ်ႉ တၢင်းၸဵၼ်းၸႃး တၢင်းၶဝ်ႈၸႂ် လႄႈ ဢၼ်ႁဵတ်းသၢင်ႈၼၼ်ႉ ၼုမ်ႇၼူၼ်းမိူၼ်ၼင်ႇၼူၼ်းၵုၺ်ၼႆၶႃႈဝႃႈ၊ ဢူၼ်ႈဢွၼ်ႇမိူၼ်ၼူၼ်းၵုၺ်သေတႃႉ ၵူၺ်းၵႃႈ ပေႃးဝၢႆးမႃး ပဵၼ်လွင်ႈမၼ်ႈၵိုမ်း ယိုၼ်းယၢဝ်းလႄႈ လီဢၢမ်း လွင်ႈၶဝ်မီးၼမ်ႉၵတ်ႉ မိူၼ်ၽီသွၼ်ဝႆႉ ၼမ်ႉၵတ်ႉၶဝ်ၼႆႉ လီဢၢမ်းတႄႉတႄႉ။ လွင်ႈၵၢၼ်ၵႃႉၶၢႆၵေႃႈလီ လွင်ႈၵၢၼ်လူင်းဢလၢင်းၵေႃႈလီ လွင်ႈပုၼ်ႈပိူၼ်ႈပုၼ်ႈႁဝ်း သုၼ်ႇပိူၼ်ႈသုၼ်ႇႁဝ်းၼႆၵေႃႈ ၶဝ်မေႃၸတ်း ဢမ်ႇၵိၼ်ၼိူဝ်ပိူၼ်ႈ ဢမ်ႇၵူတ်ႉၼိူဝ်ပိူၼ်ႈ ဢမ်ႇပႅတ်ႉၵိၼ်ပိူၼ်ႈ ၶဝ်မေႃၸတ်း ၶဝ်မေႃၸတ်းၵၢၼ်ပဵၼ်ပုၼ်ႈပိူၼ်ႈပုၼ်ႈႁဝ်းဝႆႉ ၵူႈလွင်ႈလွင်ႈ။ ဢၼ်ၼႆႉၵေႃႈ ပွင်ႇဝႃႈ ၼမ်ႉၵတ်ႉ 1661။ မၢင်ၵေႃႉၵေႃႈဝႃႈ သင်ပဵၼ်သၢဝ် ၵွပ်ႈပိူဝ်ႈလိူၵ်ႈၼမ်ၼႃႇလႄႈ ၼၢၼ်းလႆႈၽူဝ်ဝႃႈ သင်ပဵၼ်သၢဝ်။ ၵူၺ်းၵႃႈ ပေႃးပဵၼ်မီးၽူဝ်မီးမေးယဝ်ႉတႄႉ လူဝ်ႇၸႂ်ႉ 1661 ၼႆႉ လီတႄႉတႄႉ။ ၵူၺ်းၵႃႈ သင်ပႆႇမီးၽူဝ် သင်ပႆႇမီးမေး ပေႃးၼႆၸိုင် ပဵၼ်ၵူၼ်းဢၼ်လိူၵ်ႈလီၼႃႇ လိူၵ်ႈၶႅမ်ႉၼႃႇ။ ပေႃးလိူၵ်ႈလီၼႃႇ လိူၵ်ႈၶႅမ်ႉၼႃႇၵေႃႈ တေၼၢၼ်းလႆႈၽူဝ် ၼၢၼ်းလႆႈမေး ပဵၼ်ၸိူင်ႉၼၼ်ၵူၺ်းၶႃႈ။ ၵူၺ်းၵႃႈ ၼႂ်းလွင်ႈ ၽၢႆႇႁႃၵိၼ်ႁႃယမ်ႉ ၽၢႆႇႁဵတ်းၵၢၼ်ႁဵတ်းငၢၼ်း ၽၢႆႇႁႃငိုၼ်း လႄႈ ၽၢႆႇပူၵ်းပွင်ၽဝတူဝ်ၵဝ်ႇတႄႉ လႆႈဝႃႈလီထီႉၼိုင်ႈၶႃႈ။ ၵူၺ်းၵႃႈ ပေႃးပဵၼ်မႄႈယိင်း မၢင်ၵေႃႉၵေႃႈ ၼၢၼ်းလႆႈၽူဝ် မၢင်ၵေႃႉၵေႃႈ လႆႈၽူဝ်ထဝ်ႈ ၵွပ်ႈပိူဝ်ႈဝႃႈ ၶဝ်ဝူၼ်ႉၼမ် ၼၼ်ႉလႄႈ ၸင်ႇပဵၼ်ၸိူင်ႉၼႆၵူၺ်း။ တူဝ်ၼပ်ႉ 1661 ပဵၼ်တူဝ်ၼပ်ႉၵဵပ်းငိုၼ်းယူႇ လီထီႉၼိုင်ႈၼႆၶႃႈဢေႃႈ။ မိူဝ်ႈၼႆႉလႄႈ ၶၢဝ်းယၢမ်းမၼ်းလႆႈၵႃႈၼႆႉၵူၺ်းၼႃႇ။ ပေႃႈမႄႈပီႈၼွင်ႉၶဝ်ၶႃႈ မိူဝ်ႈၽုၵ်ႈမိူဝ်ႈႁိုဝ်း ပေႃးၶႃႈတၼ်း ၶႃႈတေမႃးႁေႃးထႅင်ႈ သိုပ်ႇၵႂႃႇတၢင်းၼႃႈ။ ပေႃးဝႃႈၶႂ်ႈထွမ်ႇၼႆၵေႃႈ ၶႃႈတေႁေႃးၵႂႃႇ ၵူႈဝၼ်းၵူႈဝၼ်း ဝၼ်းဢိတ်းဝၼ်းဢိတ်းၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။